ၵႂၢမ်းၾၼ်မီးသီႇမဵဝ်း ထွမ်ႇတၢင်းၼႆႉၶႃႈ။ မၢင်ပွၵ်ႈ ၼွၼ်းၾၼ်တႄႉတႄႉဝႃႈဝႃႈ ၵူၺ်းဢမ်ႇႁၼ်ပေႃႇပဵၼ်ဢီႈသင်မႃး။ မၢင်ပွၵ်ႈ ၼွၼ်းၾၼ်ၵိုင်ႇလပ်းၵိုင်ႇတိုၼ်ႇ ၾၼ်လဵၼ်ႈလဵၼ်ႈ ယဵၼ်းပဵၼ်လွင်ႈတႄႉၵေႃႈမီး။ ၼိုင်ႈ၊ ၾၼ်မဵဝ်းၸိတ်ႉၼီႇဝွၼ်း ပဵၼ်မိူဝ်ႈႁဝ်းဝူၼ်ႉၼမ်ၶမ်ၸႂ်လွင်ႈလႂ်ယူႇ ပဵၼ်ၶၢဝ်းႁိုင်ႁိုင်။ ပေႃးၼွၼ်းလပ်းၵေႃႈ ၸၢင်ႈတေၵဵပ်းဢဝ်ၵႂႃႇၼွၼ်းၾၼ်၊ ပေႃးဝူၼ်ႉလွင်ႈလီလီၵေႃႈ တေယဵၼ်းပဵၼ်လွင်ႈလီဢၢမ်း။ ၵူၺ်းပေႃးႁဝ်းဝူၼ်ႉလွင်ႈႁၢႆႉၵေႃႈ တေၼွၼ်းၾၼ်လီၵူဝ်။ ၵႂၢမ်းၾၼ်မဵဝ်းၼႆႉ ဢမ်ႇၸႂ်ႈလွၼ်ႉၵႅၼ်ႇ ပွင်ႇဝႃႈ ဢမ်ႇပဵၼ်လွင်ႈတႄႉ ၵူၺ်းၵိူတ်ႇတၢမ်တီႈၸႂ်ၶွင်ႁဝ်း တီႈယင်းတိတ်းပၼ်ၸပ်းပႅၼ်း ၵဵဝ်ႇၵပ်းလွင်ႈတၢင်းသေဢၼ်ဢၼ်ယူႇ ၸင်ႇၵဵပ်းဢဝ်မႃးၼွၼ်းၾၼ် ၵႃႈၼၼ်ႉၵူၺ်းၶႃႈ။ သွင်၊ ၾၼ်မဵဝ်းထဵပ်ႈသင်ႁွၼ် ပဵၼ်ၶုၼ်ၽီၶုၼ်သၢင်ၶဝ်ၸဝ်ႈ မႃးၶဝ်ႈၾၼ်သူၼ်းၸႂ်ႁဝ်း။ ပေႃးၵူၼ်းၵေႃႉလႂ်ပဵၼ်ၵူၼ်းလီ ၶဝ်ၵေႃႈတေမႃးလုမ်းလႃး ၵႅတ်ႇၶႄႁႄႉၵင်ႈပၼ်။ ၶဝ်တေလႆႈမီးပုၼ်ႈၽွၼ်းၼႂ်းၵၢၼ် လႆႈႁပ်ႉၽွၼ်းလီၵုသူဝ်ႇၸွမ်းႁဝ်း ၼႂ်းထႃႇၼၽူႈၵမ်ႉထႅမ်။ ပေႃးႁဝ်းလွမ်တူၺ်းလီလီ တေထူပ်းဝႃႈ မၢင်ပွၵ်ႈႁဝ်းလွတ်ႈၽေးၵိုင်ႉၵၢင်ႉမႃးလႆႈ ၵေႃႈၵွပ်ႈဝႃႈမီးၶုၼ်ၽီၶုၼ်သၢင်မႃးသူၼ်းၸႂ် ႁႂ်ႈႁဝ်းမီးသတိ ငိူင်ႉဝႄႈပူၼ်ႉလွတ်ႈၽေးၶဵၼ်။ သၢမ်၊ ၾၼ်မဵဝ်းပုပ်ႉၽၼိမိတ်ႈ ပဵၼ်ၵႂၢမ်းၾၼ်တီႈတေၵိူတ်ႇၶိုၼ်ႈၸွမ်း ၽူႈမီးၵုသူဝ်ႇပႃႇရမီႇ မိူၼ်ၵႂၢမ်းၾၼ်ၶွင် ၸဝ်ႈၼၢင်းမႁႃႇသီႇရိမႃႇယႃႇ မႄႈၽြႃး။ ၸဝ်ႈၼၢင်းၼွၼ်းၾၼ်ဝႃႈ မီးၸၢင်ႉၽိူၵ်ႇ သၢၼ်းၶဝ်ႈမႃးၸူးတွင်ႉၸဝ်ႈၼၢင်း ယဝ်ႉပဵၼ်ၾၼ်တီႈၵိူတ်ႇၶိုၼ်ႈတႄႉ ၼႂ်းၶၢဝ်းယၢမ်းသိုပ်ႇမႃး ၵိူတ်ႇၸဝ်ႈၸၢႆး သိတ်ႉထတ်ႉထ။ သီႇ၊ ၾၼ်မဵဝ်းထၢတ်ႈလူႉ။ ထၢတ်ႈလူႉပဵၼ်ဢႃႇၵၢၼ်တီႈႁဝ်းလႆႈပမႃႇတ လူင်လိုမ်း ၵႂႃႇၵိၼ်ဢမ်ႇမႅၼ်ႈ ၵိၼ်ၽိတ်း ယဝ်ႉၸဵပ်းပဵၼ်ဢမ်ႇယူႇလီ။ ထိုင်ၵၢင်ၶိုၼ်းမႃး လႆႈၼွၼ်းလပ်းၵႂႃႇ ၽွင်ႈၵေႃႈၾၼ်ဝႃႈ တူၵ်းႁူၺ်ႈတူၵ်းလွႆ ၽိူဝ်ႇတိုၼ်ႇၶိုၼ်ႈမႃး ႁိူဝ်ႇပေႃးတဵမ်တူဝ်။ ၵႂၢမ်းၾၼ်ၸိူင်ႉၼႆၼႆႉ ဢမ်ႇမၢၼ်ႇမႅၼ်ႈ ၵွပ်ႈဝႃႈ ပဵၼ်ၾၼ်ဢၼ်ၵိူတ်ႇတၢမ်တီႈ သၽႃႇဝလိူတ်ႈလူမ်းဢမ်ႇၽဵင်ႇပဵင်း။ ၵႂၢမ်းၾၼ်တင်းသီႇမဵဝ်း ၸိတ်ႉၼီႇဝွၼ်း ထဵပ်ႈသင်ႁွၼ် ပုပ်ႉၽၼိမိတ်ႈ လႄႈ ထၢတ်ႈလူႉၼၼ်ႉ မီးၵႂၢမ်းပႅၵ်ႇပိူင်ႈၵၼ်။ ၵႂၢမ်းၾၼ်မဵဝ်းၸိူင်ႉ ၸိတ်ႉၼီႇဝွၼ်း လႄႈ ထၢတ်ႈလူႉ ယုမ်ႇယမ်ဢမ်ႇလႆႈ။ ၵူၺ်းၵႂၢမ်းၾၼ်မဵဝ်း ထဵပ်ႈသင်ႁွၼ် ယုမ်ႇယမ်လႆႈယူႇ တေဢမ်ႇထိုင်ႁူဝ်ပၢၵ်ႇတဵမ်။ တွၼ်ႈတႃႇၵႂၢမ်းၾၼ်မဵဝ်း ပုပ်ႉၽၼိမိတ်ႈၼၼ်ႉ မီးလွင်ႈမၢၼ်ႇမႅၼ်ႈၼမ်ထူၼ်ႈ ႁူဝ်ပၢၵ်ႇတဵမ်တဵမ်။ ၸိူင်ႉႁိုဝ်ၵေႃႈ ၾၢၵ်ႇပီႈၼွင်ႉႁဝ်းၶဝ် ၸွႆႈၵၼ်တဵၵ်းလၢႆႉတဵၵ်းသျႄးပၼ် ပေႃႈသႃႇဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ပေႃႈသႃႇၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈသင်ပႃးၸႂ် ၶႂ်ႈၸူးတူၺ်းပေႇတၢင်ႇၵႃႇလႃႇ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၶႃႈဢေႃႈ။ မိူဝ်ႈၼႆႉ ပေႃႈသႃႇယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။